မိူဝ်ႈၼႆႉ ႁဝ်းတေၵႂႃႇထၢမ်တူၺ်းၶဝ်ၸိူဝ်းၼၼ်ႉဝႃႈ ၸွင်ႇၶဝ်ယၢမ်ႈႁဵတ်းၸဝ်ႈသၢင်ႇၼႆၼေႃႈ။ မႃး ႁဝ်းၵႂႃႇထၢမ်တူၺ်း။ ႁေး ႁေး သူၸိူဝ်းၼႆႉ မႃး ႁဝ်းယွၼ်းထၢမ်သူဢိတ်းလူး။ ထၢမ်မႃးလႄႈ ဝႃႈႁိုဝ်ၼႆ။ ၸွင်ႇယၢမ်ႈႁဵတ်းၸဝ်ႈသၢင်ႇ။ ၸွင်ႇယၢမ်ႈႁဵတ်းဢိူဝ်ႈ မၼ်းၵေႃႈ။ ၸိုဝ်ႈၸဝ်ႈသၢင်ႇ ၸိုဝ်ႈသင်။ ၸိုဝ်ႈၵေႃႈ ႁွင်ႉဝႃႈ ထမ်ႇမိၵႃႉၼႆ မၼ်းၵေႃႈ။ လၢတ်ႈလင်လင်လႄႈ။ ထမ်ႇမိၵႃႉၼႆ ဢိူဝ်ႈ ၵေႃႈလၢတ်ႈသွင်ၵမ်း မၼ်းၼႆႉ ၵႄႈ ၵေႃႉၼႆႉလူး ႁၢင်ႈလီၼႃႇ၊ ၵေႃႉၼႆႉလူး ၸွင်ႇယၢမ်ႈႁဵတ်းၸဝ်ႈသၢင်ႇ။ ၸွင်ႇယၢမ်ႈႁဵတ်း ဝႃႈတူၺ်းၼေႃႈ ติ๊กต๊อก ติ๊กต๊อก။ ဢမ်ႇတေႃႇၵေႃႈဝႃႈ လႃႇၽထမ်ႇမ။ လၢတ်ႈႁႅင်းႁႅင်းလႄႈ။ ထမ်ႇမ ထမ်ႇမ။ ဢူဝ်ႈ တၢႆလႃႈ ပႃႈမုင်ႉႁိူၼ်းၼႆႉ ၸွင်ႇယၢမ်ႈႁဵတ်းၸဝ်ႈသၢင်ႇ။ ဢေႃႈ မိတ်ႈမိတ်ႈလိမ်ႇလိမ်ႇ မၼ်းၵေႃႈ ယၢမ်ႈႁဵတ်း ဢိူဝ်ႈ ၵူၼ်းၼိုင်ႈၵေႃႈ။ ၸိုဝ်ႈၸဝ်ႈသၢင်ႇဝႃႈႁိုဝ်ၶႃႈ။ ၼၼ်ႇတိယႃႇ ၼႆဝႃႈ။ လၢတ်ႈလင်လင် ၼၼ်ႇတိယႃႇဝႃႈ။ တႆးလၢဝ် သၢဝ်သူၺ်ႇထႅင်ႈၵေႃႉၼေႃႈ။ ၵေႃႉၼႆႉလူး ၵေႃႉၼႆႉလူး ၸွင်ႇယၢမ်ႈႁဵတ်းၸဝ်ႈသၢင်ႇၶႃႈ။ ၵေႃႉမူၼ်းဝႃႈ ၸွင်ႇယၢမ်ႈႁဵတ်း ယၢမ်ႈႁဵတ်းဢေႃႈ။ တႆးလၢဝ် ယၢမ်ႈႁဵတ်းၸဝ်ႈသၢင်ႇၼေႃႈ။ ၸိုဝ်ႈၸဝ်ႈသၢင်ႇဝႃႈႁိုဝ်ၶႃႈ။ ၸိုဝ်ႈႁွင်ႉဝႃႈ ၸေႃးတိၵႃႉၶႃႈ။ ဢီႈသင် ၸေႃး ၸေႃး။ ၸေႃးတိၵႃႉၶႃႈ။ တႆးလၢဝ် သူသမ်ႉၼႆႉ ယၢမ်ႈႁဵတ်းၸဝ်ႈသၢင်ႇၵၼ်မူတ်းၼႆၼေႃႈ။ ဢမ်ႇယၢမ်ႈႁဵတ်း။ ဝႃႈႁိုဝ် တွပ်ႇမႃး ယၢမ်ႈႁဵတ်း ယၢမ်ႈႁဵတ်း တွပ်ႇမႃး။ ဢိူဝ်ႈ လီတွပ်ႇဝႃႈ မိၼ်း မိၼ်း။ ၸိုဝ်ႈႁွင်ႉ သေႃးၼၼ်ႇတႃႇ။ ယၢင်ႇ သေႃး သေႃး ယၢင်ႇတႃႇတႃႇၵေႃႈ သေႃးၼၼ်ႇတႃႇ။ လၢတ်ႈႁႂ်ႈယိၼ်းလေႃႈ။ သေႃးၼၼ်ႇတႃႇ။ ဢူၺ်း။